ဢူဝ်ႇၶေႇ မႂ်ႇသုင်ဝႆႉၵေႃႈ ႁွတ်ႈလႆႈသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈ ၽႅၼ်ၼႂ်းၶွင် ယူႇထုပ်ႉ ၸၢႆးၽူႈၶမ်းၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉ ၶၢဝ်းလိူၼ်ႁႃႈၼႆႉ တေဢွၼ်ပီႈၼွင်ႉႁဝ်းၶဝ် မႃးလဵပ်ႈတူၺ်းတီႈ ၼိူဝ်ၵုၼ်လဵၵ်ႉလဵၵ်ႉဢွၼ်ႇၼႆႉၶႃႈ ပီႈၼွင်ႉၼေႃႈ။ ၵုၼ်ပၢင်ႇလၢႆႇ ႁွင်ႉဝႃႈ ၵုၼ်ၵေႃႇလၢၼ်ႉၼႆႉၶႃႈ ပီႈၼွင်ႉၼေႃႈ။ ယူႇတီႈၽတ်ႉထယႃးၶႃႈ ပီႈၼွင်ႉ။ ၼႆႉၶႃႈ ပီႈၼွင်ႉ ႁဝ်းၶႃႈ ဢွၼ်မႃးလဵပ်ႈတူၺ်း ပေႃးယူႇတီႈၼိူဝ်သုင်သုင် ႁႂ်ႈၶဝ်ပေႃႉၶႅပ်းႁၢင်ႈဝႆႉၵေႃႈ ပဵၼ်ဢၼ်ႁၢင်ႈလီ တႃႁၢင်ႈလီ ၸွမ်းသၽႃႇဝတႄႉတႄႉၶႃႈ ပီႈၼွင်ႉၼေႃႈ။ ဢၼ်ၼႆႉတေပဵၼ်ၶႅပ်းႁၢင်ႈ ယူႇၼိူဝ်သုင်သုင် ႁႂ်ႈမုင်ႈတူၺ်းလူင်းၶႃႈ ပီႈၼွင်ႉၼေႃႈ။ တေလႆႈဝႃႈ ႁၢင်ႈလီတႄႉတႄႉ တီႈၼိုင်ႈၶႃႈ ပီႈၼွင်ႉ။ သင်ဝႃႈ ပီႈၼွင်ႉၶႃႈ ၶႂ်ႈၶဝ်ႈမႃးလဵပ်ႈတူၺ်းၼႆၵေႃႈ မႃးတူၺ်းၶႃႈၼေႃႈ။ မၼ်းတေမီးတၢင်းၽတ်ႉထယႃးၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉ ႁၢင်ႈလီၼႃႇၶႃႈ။ ၼမ်ႉၵေႃႈသႂ် ၵူၼ်းလႄႇၵေႃႈၼမ်ၼႃႇၶႃႈ ပီႈၼွင်ႉ။ ၼႆႉၶႃႈ မၼ်းတေပဵၼ်ၵုၼ်ၸိူင်ႉၼႆၶႃႈၼေႃႈ။ တေလႆႈၶီႇႁိူဝ်းၶဝ်ႈၵႂႃႇၶႃႈ ပီႈၼွင်ႉ။ ဢၼ်ၼႆႉၵေႃႈ တေပဵၼ်မိူဝ်ႈႁဝ်းၶႃႈ တိုၵ်ႉတေၶီႇႁိူဝ်းၶဝ်ႈၵႂႃႇၶႃႈ ပီႈၼွင်ႉၼေႃႈ။ မႃးၼင်ႈပႂ်ႉၼိူဝ်ႁိူဝ်း တေမီးၸဝ်ႈၼႃႈတီႈတမ်ႇရူတ်ႇၶဝ်မႃး တူၺ်းပၼ်ႁႂ်ႈလွတ်ႈၽေးၸိူင်ႉၼႆၶႃႈၼေႃႈ။ ၶဝ်ႁႂ်ႈသႂ်ႇသိူဝ်ႈၸူးၸီးပ်း ၶဝ်ပဵၼ်သိူဝ်ႈတဵမ်ၸူမ်ၼမ်ႉၶႃႈ ပီႈၼွင်ႉ။ ၼႆႉၵေႃႈ ႁိူဝ်းႁဝ်းၶႃႈ ဢွၵ်ႇၵႂႃႇၶႃႈ ပီႈၼွင်ႉ။ ႁိူဝ်းၵေႃႈ တေလႆႈဝႃႈပဵၼ်ႁိူဝ်းလူင်တႄႉတႄႉၶႃႈ ပီႈၼွင်ႉ။ ႁိူဝ်းလူင်ႁဵၼ်းၼႆႉ တေပဵၼ်ႁိူဝ်းသွင်ၸၼ်ႉၼႆၶႃႈ ပီႈၼွင်ႉၼေႃႈ။ တၢင်းၼိူဝ်ၵေႃႈမီး တၢင်းတႂ်ႈၵေႃႈမီးၼႆၶႃႈ ပီႈၼွင်ႉ။ ၵူၼ်းၵေႃႈၼမ်တႄႉတႄႉၶႃႈ။ ၵူၺ်းၵႃႈ ၵမ်ႈၼမ်ၼမ်တႄႉ တေဢမ်ႇၸႂ်ႈၵူၼ်းမိူင်းထႆးၶႃႈ ပဵၼ်ၵူၼ်းၼွၵ်ႈမိူင်းၶႃႈ ပီႈၼွင်ႉ။ ၵူၼ်းၽလၢင်ႇ ၵူၼ်းတၢင်ႇမိူင်းၶႃႈ ပီႈၼွင်ႉၼေႃႈ ၼႆၶႃႈ။ ၵူၼ်းၵေႃႈတဵမ်ၼႅၼ်ႈလီၼႃႇၶႃႈ ပီႈၼွင်ႉ။ ၼမ်ႉၵေႃႈသႂ်လီတႄႉတႄႉၶႃႈ ၼႆၶႃႈ။ တၢင်းတႂ်ႈၵေႃႈမီးထႅင်ႈၸၼ်ႉၶႃႈ ပီႈၼွင်ႉၼေႃႈ။ ႁဝ်းၶႃႈ ၼင်ႈတၢင်းတႂ်ႈ ၵူဝ်မဝ်းႁိူဝ်းၼႆလႄႈ မႃးၼင်ႈတၢင်းၼိူဝ်ဝႆႉၶႃႈ ပီႈၼွင်ႉ။ ဢူဝ်ႇၶေႇ ႁဝ်းၶႃႈၼင်ႈႁိူဝ်းမႃးၵေႃႈ မွၵ်ႈ 40 ၼႃးထီး ၸမ်ၸူဝ်ႈမူင်းၶႃႈ ပီႈၼွင်ႉၼေႃႈ။ ဢေႃႈၶႃႈ ႁိူဝ်းႁဝ်းၵေႃႈမႃးႁွတ်ႈယဝ်ႉၼႆ ၵမ်းၼႆႉ တိုၵ်ႉတေလူင်းၶႃႈ ပီႈၼွင်ႉ။ တိုၵ်ႉတေဢွၼ်ၵၼ်လူင်းၶႃႈ ပီႈၼွင်ႉၼေႃႈ။ ယွၼ်ႉဝႃႈ ႁိူဝ်းမၼ်း တူင်ႉတူင်ႉ ဢိုၼ်းဢိုၼ်း ဝႆဝႆလႄႈ လႆႈလူင်းၵမ်းလွႆးလွႆးၶႃႈၼေႃႈ။ တိုၵ်ႉႁိမ်ၵၼ်လူင်းၶႃႈ ၵဝ်ၽိုတ်ႉမႃး မႂ်းၽိုတ်ႉၵဝ်လူင်းၶႃႈ ပီႈၼွင်ႉၼေႃႈ ၼႆၶႃႈ။ မႃးၵိုတ်းႁိူဝ်း မႃးႁွတ်ႈတီႈၵုၼ်ၵၢင်ပၢင်ႇလၢႆႇၶႃႈၼေႃႈ။ မႃးႁွတ်ႈၶိုၼ်ႈၼိူဝ်ၵုၼ်လႄႈၼႆ တိုၵ်ႉတေဢွၼ်ၵၼ်လူင်းၶႃႈ ပီႈၼွင်ႉ။ တိုၵ်ႉတေ ၼႆၶႃႈ တေတူၺ်း ဢွၼ်ၵၼ်တူၺ်းယၢင်ႇၼႆၶႃႈ ၵေႃႈႁူႉဢွၼ်ၵၼ်တူၺ်းၸွမ်းၶဝ် မၼ်းပဵၼ် ၶဝ်ဢဝ်ၸိူၵ်ႈဝိုတ်ႉပၼ်ၵူၼ်းၸၢႆးၵေႃႉၼၼ်ႉၶႃႈၼေႃႈ။ ႁႂ်ႈမၼ်းဢဝ်ၸိူၵ်ႈ ႁႂ်ႈၸိူၵ်ႈဢၼ်ႁိူဝ်းၼၼ်ႉၶႃႈၼေႃႈ ၵွင်ႉဝႆႉတီႈၼိူဝ်သဝ်ၼၼ်ႉ ႁႂ်ႈမၼ်းမၼ်ႈၼႆလႄႈ ဢွၼ်ၵၼ်တူၺ်းမၼ်းၶႃႈ။ ၵမ်းၼႆႉၵေႃႈ မႃးႁဝ်းၶႃႈဢွၼ်လူင်းၵႂႃႇၸွမ်းၵၼ်ၶႃႈ ပီႈၼွင်ႉ။ ၵေႃႈတၢင်းလူင်းမၼ်းၵေႃႈ ၵႅပ်ႈဢိတ်းဢိတ်းလႄႈ တေလႆႈဝႃႈလူင်းယၢပ်ႇဝႆႉၶႃႈ ပီႈၼွင်ႉၼေႃႈ ၼႆၶႃႈ။ လူင်းၵႂႃႇၵမ်ႈၽွင်ႈၵေႃႈ လူင်းႁွတ်ႈတၢင်းတႂ်ႈ ၵမ်ႈၽွင်ႈၼမ်ႉပႆႇလႆႈလူင်းၵွၼ်ႇၶႃႈ ၵမ်ႈၽွင်ႈၼမ်ႉပႆႇလႆႈလုၵ်ႉၵွၼ်ႇၶႃႈၼေႃႈ ၼႆၶႃႈ ပီႈၼွင်ႉ။ ၵေႃႈဝႃႈတၢင်းၵႂႃႇမၼ်းသမ်ႉၵႅပ်ႈ ယဝ်ႉၵေႃႈမၼ်းဢမ်ႇပေႃးၼိမ် မၼ်းဢမ်ႇပေႃးၼိမ်မိူၼ်ၸိူင်ႉ ၼိူဝ်လိၼ်ၶႃႈၼေႃႈ။ ယဝ်ႉႁိူဝ်းမၼ်းတိုၵ်ႉတမ်းၼိူဝ်ၼမ်ႉဝႆႉလႄႈ မၼ်းဢိုင်ႇဢၢင်ႇ ဢိုင်ႇဢၢင်ႇ ဢိုၼ်းဢၢၼ်း ဢိုၼ်းဢၢၼ်းဝႆႉလႄႈ မၼ်းၵေႃႈ လူင်းလႆႈသတိၼႃႇၶႃႈ ပီႈၼွင်ႉ။ ၵမ်ႈၽွင်ႈၵေႃႈ ပႃးလုၵ်ႈပႃးလၢၼ်မႃးၼႆ လႆႈႁွပ်ႇလုၵ်ႉ မႃးလၵ်ႉပေႃႉထၢႆႇဢဝ်တီႈႁႃ ၵူၼ်းႁေႃႈႁိူဝ်းၽွင်ႈၶႃႈ ပီႈၼွင်ႉ ၼႆၶႃႈ။ ၼႆၶႃႈ ပီႈၼွင်ႉ တူၺ်းၶႃႈ။ လူင်းၵႂႃႇတၢင်းတႂ်ႈၵေႃႈ တႃႇတေၶိုၼ်ႈတၢင်းၼိူဝ်ၵေႃႈ တၢင်းမၼ်းသမ်ႉၵႅပ်ႈထႅင်ႈၶႃႈ ပီႈၼွင်ႉ။ လႆႈသတိ ၵမ်ႈၽွင်ႈၵေႃႈ မဝ်းႁိူဝ်းၼႆၶႃႈ ၼႆၶႃႈ ဝႃႈလႆႈ မဝ်းႁိူဝ်းႁေ ၵႂႃႇၵႂႃႇမႃးမႃးၵေႃႈ လႆႈယိပ်းယိပ်းၸုင်ၸုင်ၸၼ်ၸၼ်ၵၼ်ၶႃႈ ပီႈၼွင်ႉၼေႃႈ။ တေႃႇၵူၼ်းဢမ်ႇမဝ်း မၼ်းပေႃးၶႂ်ႈလူမ်ႉၶႃႈ ယွၼ်ႉၼႆၶႃႈ ႁိူဝ်းမၼ်းဢိုင်ႇဢၢင်ႇ ဢိုင်ႇဢၢင်ႇၼႃႇ မၼ်းၽႅတ်ႈႁႅင်းၼႃႇၶႃႈၼေႃႈ။ ၼမ်ႉမၼ်းလူမ်းၵေႃႈထူၼ်ႈၼႃႇၶႃႈ ပီႈၼွင်ႉ။ လူမ်းၽတ်ႉၼမ်ႉႁႅင်းၵေႃႈ ဢူဝ်း လူမ်းၵေႃႈႁႅင်းၼႃႇၶႃႈ လႅတ်ႇၵေႃႈမႆႈ လႅတ်ႇၵေႃႈမႆႈ လူမ်းၵေႃႈႁႅင်း လႅတ်ႇ ယွၼ်ႉလႅတ်ႇမႆႈႁႅင်းၼႃႇလႄႈ လူမ်းထွင်ႉၵေႃႈ မၼ်းဢမ်ႇႁူႉၵတ်းၶႃႈၼေႃႈ။ ၼႆၶႃႈ မႆႈၵေႃႈမႆႈလႆႈ မႆႈထူၼ်ႈယဝ်ႉၶႃႈ။ လူမ်းၵေႃႈႁႅင်းၼႃႇၶႃႈ။ ဢဝ်မိူဝ်ႈလဵဝ်ၵေႃႈ မႃးႁွတ်ႈဝႆႉၼိူဝ်ၵုၼ်ယဝ်ႉၶႃႈၼေႃႈ။ ၼႆၶႃႈ တေပႆဢွၵ်ႇၵႂႃႇတၢင်းၼႆႉ ၵႂႃႇႁႃႁွင်ႈၶႃႈ ၼႆၶႃႈ။ ႁဝ်းမႃးႁွတ်ႈဝႆႉတီႈၼႆႈၵေႃႈ ပဵၼ်လူတ်ႉသၢမ်လေႃႉ ဢၼ်ႁဝ်းၶႃႈၶၢတ်ႇႁွင်ႈဝႆႉၼၼ်ႉ ၶဝ်မႃးႁပ်ႉႁဝ်းၶႃႈ ပီႈၼွင်ႉ။ တေႁပ်ႉႁဝ်းၶႃႈမိူဝ်းၵႂႃႇတီႈႁွင်ႈၶႃႈၼေႃႈ။ ၼႆၶႃႈ ပီႈၼွင်ႉ။ ဢေႃႈ ၼိူဝ်ၵုၼ်ဝႃႈ ၵူၺ်းၵႃႈ မၼ်းပေႃးမႃးႁွတ်ႈၸိူင်ႉၼႆ မၼ်းမိူၼ်ၼိူဝ်ၵုၼ်ဢိတ်းၶႃႈ ပီႈၼွင်ႉ။ ထၢင်ႇဝႃႈတေပဵၼ်ၼႂ်းဝဵင်းႁေတီႈၵူၺ်းၶႃႈ။ မၼ်းမီးသႅင်ႇၶၢႆသိူဝ်ႈၽႃႈ ၶူဝ်းသႅင်ႇၶၢႆၵူႈမဵဝ်းမဵဝ်းၶႃႈ ပီႈၼွင်ႉၼေႃႈ။ ၼႆၶႃႈ ၵူၼ်းလႄႇၵေႃႈၼမ်ၼႃႇၶႃႈ ပီႈၼွင်ႉ။ ပေႃးတူၺ်းၸိူင်ႉၼႆၼႆႉ ဢမ်ႇႁူႉၶႃႈဝႃႈ မၼ်းပဵၼ်ၼိူဝ်ၵုၼ် ၸွင်ႇဝႃႈပဵၼ်ၵုၼ်လဵၵ်ႉလဵၵ်ႉၵွၼ်ႇတီႈၼိုင်ႈၼႆၼႆႉ ဢမ်ႇထၢင်ႇဢဝ်ၶႃႈၼေႃႈ။ ၼႆၶႃႈ ပီႈၼွင်ႉ။ ႁႂ်ႈပဵၼ်ႁိူၼ်းၵူၼ်းပဵၼ်ဢီႈသင်ၼႆ ဢူဝ်း လီလႄႇၼႃႇၶႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ မၼ်းမႆႈၶႃႈ မႆႈၵူၺ်းၼေႃႈ။ လီလႄႇ လီလႄႇၼႃႇၶႃႈ ၼႆၶႃႈ ပီႈၼွင်ႉ တူၺ်းၶႃႈ။ သႅင်ႇၵေႃႈမီးၸေးၵူႈမဵဝ်းၶႃႈ သႅင်ႇတၢင်းၵိၼ်ၼႃႇၶႃႈၼေႃႈ။ သင်ဝႃႈပီႈၼွင်ႉၶႃႈမႃးလႄႇၼႆ ယႃႇပေၵူဝ်ဝႃႈဢမ်ႇမီးတၢင်းၵိၼ် ယႃႇပေၵူဝ်ဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ။ မီးၵူႈမဵဝ်းၶႃႈ လွတ်ႈသိုဝ်ႉမႃးၶႃႈၼေႃႈ။ မႃးသိုဝ်ႉၵိၼ်ၼႂ်းၼႆႉ ၵႃႈၶၼ်ၵေႃႈဢမ်ႇပိူင်ႈၵၼ်တင်းၼွၵ်ႈၵႃႈႁိုဝ်ၶႃႈၼေႃႈ။ ၼႆၶႃႈ ပီႈၼွင်ႉ။ ၵူၺ်းၵႃႈဝႃႈ တၢင်းမၼ်းတေၵႅပ်ႈၶႃႈ ပီႈၼွင်ႉ ၼႆၶႃႈ။ တေႃႈတႄႉ ပေႃးဝႄႈၵၼ်မွၵ်ႈသၢမ်လေႃႉၸိူင်ႉၼႆၵူၺ်းၶႃႈ ပေႃးပဵၼ်ၵႃးယႂ်ႇတႄႉ တေဢမ်ႇပေႃးၵႂႃႇၵွၼ်ႇၶႃႈ ပီႈၼွင်ႉၼေႃႈ။ ၼႆၶႃႈ တၢင်းၵေႃႈၵႅပ်ႈၼႃႇၶႃႈ။ ၸဝ်ႈသၢမ်လေႃႉၵေႃႈ မႃးႁပ်ႉၶႃႈ ႁပ်ႉႁဝ်းၶႃႈ တေဢွၼ်မိူဝ်းတီႈႁွင်ႈ တီႈႁဝ်းၶႃႈၶၢတ်ႈဝႆႉၼႆၶႃႈ ပီႈၼွင်ႉၼေႃႈ။ ႁွင်ႈၼႆႉ တေမိူၼ်ႁိုဝ်ၼႆၵေႃႈ ဢမ်ႇပႆႇႁူႉၶႃႈ။ ႁဝ်းၶႃႈၵေႃႈ ပႆႇႁွတ်ႈတူၺ်း ၵေႃႈ ထူဝ်းမႃးၸွင်ႈဝႆႉ ထူဝ်းမႃးလၢတ်ႈဝႆႉလႄႈ ႁႂ်ႈၼႆ လႆႈၸၢႆႇၵႃႈဝႆႉၽွင်ႈၶႃႈၼေႃႈ။ ၵေႃႈၵိုတ်းၶမ်ႈၽွင်ႈႁႂ်ႈၼႆ ၶဝ်ၵေႃႈမႃးႁပ်ႉႁဝ်းၶႃႈမိူဝ်း။ ပေႃးဝႃႈမိူဝ်းႁွတ်ႈႁွင်ႈၼႆ ၸင်ႇလႆႈၶေးၵၼ် လွင်ႈၵႃႈႁွင်ႈထႅင်ႈၵမ်းၶႃႈ ပီႈၼွင်ႉၼေႃႈ။ ၼႆၶႃႈ တၢင်းၵေႃႈၵႅပ်ႈၵႅပ်ႈဝႆႉၶႃႈ ပီႈၼွင်ႉ။ တၢင်းမၼ်းၵႅပ်ႈၵႅပ်ႈလႄႈ ပေႃးၸၢင်ႈၵႂႃႇဝႆးတႄႉတႄႉၶႃႈ ပီႈၼွင်ႉ။ ဝႄႈၵၼ်တင်းလူတ်ႉဢွၼ်ႇၼႆၵေႃႈ ပေႃးၶႂ်ႈယၢပ်ႇၶႃႈၼေႃႈ မၢင်တီႈၼႆႉ တႃႇၽၢႆႇလႆႈၵိုတ်းဝႆႉ တႃႇၽၢႆႇႁႂ်ႈမၼ်းၵႂႃႇႁႂ်ႈၼႆၶႃႈ ပီႈၼွင်ႉၼႆႉၶႃႈ။ မၼ်းၵေႃႈမီးဢူႈမဵဝ်းၶႃႈ ပီႈၼွင်ႉၼေႃႈ။ မီးဝိၼ်းမေႃႇသႆး မီးသၢမ်လေႃႉ မီးလူတ်ႉတႅင်း ၸိူင်ႉၼႆၶႃႈ ၼႆၶႃႈ ပီႈၼွင်ႉ။ ၵူၺ်းၵႃႈဝႃႈ တၢင်းမၼ်းၵႅပ်ႈၼႃႇၶႃႈ ပီႈၼွင်ႉ။ ဢူဝ်ႈ ၵူၼ်းႁေႃႈလူတ်ႉၵေႃႈ လႆႈဝႃႈၶႅၼ်ႇတႄႉတႄႉၶႃႈၼေႃႈ။ ၵူၼ်းႁေႃႈသၢမ်လေႃႉၼၼ်ႉၵေႃႈ ၼႆၶႃႈ ပိူၼ်ႈယုၼ်ႇဢၼ်ၼႆႉမႃးတႃႇသေႇၶႃႈလႄႈၼေႃႈ။ ၼႆၶႃႈ ပီႈၼွင်ႉ မၼ်းတေမီးလူတ်ႉၾႆးၾႃႉၸိူင်ႉၼႆၶႃႈ ပီႈၼွင်ႉ။ မၼ်းဝႄႈၵၼ်ယၢပ်ႇၶႃႈၼေႃႈ။ ဢူဝ်ႇၶေႇ ၼႆၶႃႈ ပီႈၼွင်ႉ မႃးႁွတ်ႈႁွင်ႈတီႈႁဝ်းၶႃႈၶၢတ်ႈဝႆႉလႄႈၼႆၼႆႉ လုင်းၼၢင်းၼႆႉၵေႃႈ တေဢွၼ်ႁဝ်းၶႃႈ သူၵ်ႉလူင်းၶဝ်ႈၵႂႃႇ ထွႆလင်ၶဝ်ႈၵႂႃႇၶႃႈ ပီႈၼွင်ႉ။ ထွႆလင် ပုတ်း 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 ဢူဝ်ႇၶေႇ ၶဝ်ႈမႃးႁွတ်ႈႁွင်ႈႁဝ်းၶႃႈၶၢတ်ႈဝႆႉၶႃႈ ပီႈၼွင်ႉ ၼႆၶႃႈ။ ၽၢင်ႁၢင်ႈႁွင်ႈၵေႃႈ တေပဵၼ်ၸိူင်ႉၼႆၶႃႈ ပီႈၼွင်ႉၼေႃႈ။ လႅပ်ႈလီယူႇလီသဝ်း လီလႄႇယူႇၶႃႈ ပီႈၼွင်ႉ။ ၵူၺ်းၵႃႈဝႃႈ မႆႈၶႃႈ ပီႈၼွင်ႉ မႆႈ။ ဢူဝ်ႇၶေႇ မႆႈတႄႉ ဢမ်ႇလူဝ်ႇဝႃႈႁိုဝ်ၶႃႈ ပီႈၼွင်ႉၼေႃႈ။ ၼႆၶႃႈ ပီႈၼွင်ႉ ပဵၼ်ႁွင်ႈဢႄးၶႃႈ ၵတ်းၵတ်းယဵၼ်ယဵၼ်။ ပေႃးၶဝ်ႈမႃးႁွတ်ႈၼႂ်းႁွင်ႈၼႆႉ ၵတ်းငႄႈၵတ်းယဵၼ်လီယူႇၶႃႈ ပီႈၼွင်ႉ။ ၵူၺ်းၵႃႈဝႃႈ ပေႃးဢွၵ်ႇမႃးတၢင်းၼွၵ်ႈၵေႃႈ မႆႈပေႇၸႂ်ၶႃႈ။ ၼႆၶႃႈ ပီႈၼွင်ႉၼေႃႈ။ ၽၢင်ႁၢင်ႈႁွင်ႈၵေႃႈ ႁွင်ႈၼိုင်ႈႁွင်ႈ ၶဝ်တေပၼ်ၸွမ်းသႅင်ႇၵႄႇၼိုင်ႈလမ်းၶႃႈ တႃႇတေၶီႇလႄႇၼိူဝ်ၵုၼ်ၼႆၶႃႈ ပီႈၼွင်ႉၼေႃႈ။ ၵမ်းၼႆႉ ႁဝ်းၶႃႈၵေႃႈ ၶီႇသႅင်ႇၵႄႇႁႄ လူင်းမႃးလႄႇလဵၼ်ႈထႅင်ႈ မႃးတူၺ်းတီႈၼမ်ႉပၢင်ႇလၢႆႇထႅင်ႈ ႁိမ်းႁွမ်းၼႆၶႃႈ ပီႈၼွင်ႉ။ ၵႂႃႇတၢင်းလႂ်ၵေႃႈ တေပဵၼ်ၼမ်ႉလၢႆလၢႆၶႃႈ ပီႈၼွင်ႉၼေႃႈ။ ၵေႃႈဝႃႈမၼ်းပဵၼ်ၵုၼ်ၼေႃႈ။ ၼႆႉတႄႉလႄႈ တိုၵ်ႉမႆႈၼႃႇ ႁဝ်းၶႃႈဢမ်ႇပႆႇလဵၼ်ႈၶႃႈ မႃးလႄႇတူၺ်းၶႃႈ ပီႈၼွင်ႉၼႆၶႃႈ။ ဢူဝ်ႈ ၼမ်ႉၵေႃႈသႂ်လီၼႃႇၶႃႈ ပေႃးဝႃႈၵႃႈၽလၢင်ႇၶဝ်လႆႈလဵၼ်ႈၼေႃႈၶႃႈၼေႃႈ။ ၼႆႉၶႃႈ ပီႈၼွင်ႉ။ ဢူဝ်ႇၶေႇ ယိၼ်းၸူမ်းၵူႈၵေႃႉၶႃႈ။ ဢၼ်ၼႆႉၵေႃႈ ႁဝ်း မၼ်းၼႆႉ ဢၼ်ၼႆႉတႄႉ တေပဵၼ်မိူဝ်ႈပႆႇၵႂႃႇၼိူဝ်ပၢင်ႇလၢႆႇၶႃႈ ပီႈၼွင်ႉ။ ဢၼ်ၼႆႉတႄႉ တေပဵၼ်တီႈၽတ်ႉထယႃးၶႃႈ ပီႈၼွင်ႉၼေႃႈ။ တေပဵၼ်မိူဝ်ႈႁဝ်းၶႃႈပႆႇၶဝ်ႈၼႂ်းပၢင်ႇလၢႆႇၶႃႈ။ ၵေႃႈဢွၼ်ပီႈၼွင်ႉၶႃႈ မႃးယူႇၼိူဝ်ၵျွင်းၽြႃးလူင်တီႈႁႄႉၼႆႉ မုင်ႈတူၺ်းတၢင်းႁၢင်ႈလီ သၽႃႇဝမိူင်းၽတ်ႉထယႃးၼႆၶႃႈ ပီႈၼွင်ႉၼေႃႈ။ တၢင်းလင်ၼႆၶႃႈ တၢင်းလင်ၼၼ်ႉၵေႃႈ တေပဵၼ်ၼမ်ႉပၢင်ႇလၢႆႇ ပဵၼ်တိုၵ်းၼႆၶႃႈ ပီႈၼွင်ႉၼေႃႈ။ ႁၢင်ႈလီ ဝႃႈႁၢင်ႈလီၶႃႈ ပီႈၼွင်ႉၼႆၶႃႈ။ တၢင်းၼႆႉသမ်ႉ တေပဵၼ်ၵျွင်းမုၼ်ၸဝ်ႈ တၢင်းၼႆႉ တႃႈၽၢင်သမ်ႉ တေပဵၼ်ၼမ်ႉပၢင်ႇလၢႆႇ ပဵၼ်တိုၵ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်မိူင်းၽတ်ႉထယႃးၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ ၼႄဝႆႉ ၽၢင်တၢင်းႁၢင်ႈလီမိူင်းၽတ်ႉထယႃးၶႃႈ။ မိူဝ်ႈႁဝ်းၶႃႈပႆႇၶဝ်ႈၵႂႃႇႁွတ်ႈၼိူဝ်ၵုၼ်ၶႃႈ ပီႈၼွင်ႉၼေႃႈ။ ၼႆႉတႄႉ ဢၼ်ၼႆႉၶိုၼ်းတၢင်းလင်ဢိတ်းၶႃႈၼေႃႈ။ ၼႆႉၶႃႈ ပီႈၼွင်ႉ မႃး တေဢွၼ်ၵႂႃႇလႄႇတူၺ်းၸွမ်းႁိမ်းႁွမ်းၼႆႉ ဢိတ်းဢိတ်းဢွတ်းဢွတ်းၶႃႈၼေႃႈ ပီႈၼွင်ႉၼေႃႈ။ ၼႆႉၶႃႈ ပီႈၼွင်ႉၼေႃႈ။ ၸူဝ်ႈမိူဝ်ႈပႆႇၶဝ်ႈၵႂႃႇၼိူဝ်ၵုၼ်ၶႃႈ ဢၼ်ၼႆႉတႄႉၼေႃႈ။ ၼႆႉၶႃႈ ပီႈၼွင်ႉ ႁၢင်ႈလီ တေလႆႈဝႃႈ ႁၢင်ႈလီ ႁၢင်ႈငၢမ်းၶႃႈ။ ၼိူဝ်ၵျွင်း ၼိူဝ်လွႆၼၼ်ႉၵေႃႈ မီးသုင်ၼႃႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ တူၺ်းလူင်းၵႂႃႇတၢင်းလင်ၼၼ်ႉၵေႃႈ ပဵၼ်မိူင်း ပဵၼ်ႁိူၼ်း ပဵၼ်တိုၵ်း ပဵၼ် 40-50 ၸၼ်ႉၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ဢူဝ်ႈ သုင်တႄႉသုင်ဝႃႈ ယဝ်ႉၵေႃႈ သၽႃႇဝၵေႃႈ ၶႅမ်ႉလီၼႃႇၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉတႄႉ တေပဵၼ်ၽၢင်ႁၢင်ႈႁဝ်းၶႃႈ မႃးႁွတ်ႈဝႆႉၼိူဝ်ၵုၼ်ပၢင်ႇလၢႆႇ ၵၢင်ၼႂ်ၸဝ်ႉ မႃးတူၺ်းလႅတ်ႇဢွၵ်ႇၼႆၶႃႈ ပီႈၼွင်ႉၼေႃႈ။ သင်ဝႃႈ ပီႈၼွင်ႉၶႃႈ ၶႂ်ႈလႆႈပၼ်ႁႅင်းႁဝ်းၶႃႈထႅင်ႈၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄးဝႆႉပၼ်ၶႃႈၼေႃႈ။ တွၼ်ႈတႃႇၶလိပ်ႉၼႃႈတေမႃးၼႆႉၶႃႈ ပီႈၼွင်ႉၼေႃႈ။ ႁဝ်းၶႃႈ ဢွၼ်ၵၼ်မႃးတူၺ်း မိူဝ်ႈလႅတ်ႇဢွၵ်ႇၵၢင်ၼႂ်ၸဝ်ႉၶႃႈ။ မႂ်ႇသုင်တင်းသဵင်ႈၵူႈၵေႃႉၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၵၼ်ၽွင်ႈၶႃႈ ပီႈၼွင်ႉၼေႃႈ။ ၸင်ႇၵွႆႈၺႃးၵၼ်ထႅင်ႈ ၶလိပ်ႉမႂ်ႇမႂ်ႇ ၶလိပ်ႉၼႃႈ။